ႁႃႉ။ ယူႇဢမ်ႇလီ ၵိၼ်ဝၢၼ် လႆႈမႃးၶိုၼ်ႈသႄႉယုင်ႇႁူင်းယႃ မီးၵႂႃႇ 10 ဝၼ်းပၢႆ။ ၵိၼ်တႄႉတႄႉ ၵိၼ်တႄႉတႄႉ ၶုမ်မိူဝ်ႈယူႇလီၵိၼ်ဝၢၼ်ၼႆႉ ၸင်ႇၵွႆႈႁူႉတူဝ်ဝႃႈ ပႃးယူႇလီတႄႉ မၼ်းဢယေးယႂ်ႇတႄႉတႄႉ။ ဢႃးလူဝ်း ၵမ်းၼႆႉၼႆႉ ၵၢၼ်ၽႃႇတတ်းၵေႃႈ ယဝ်ႉဢဝ်ၼႆဝႃႈ မေႃယႃၶဝ်ဝႃႈ ထႅင်ႈဝၼ်းသွင်ဝၼ်းၼႆႉ တေလႆႈလူင်းဢဝ်ၵႃႈ။ ပေႃးလူင်းမိူဝ်းယူႇႁိူၼ်းၵေႃႈ လူဝ်ႇမိူဝ်းၽိုၵ်း ၵိၼ်ယႃႈယႃ မၢၼ်ႇမၢၼ်ႇ ၸွင်ႇၼၼ်တႄႉ ၸဵဝ်းၶႅၼ်းၼႃႇၼေႃႈ။ ၵေႃႈပေႃးလိုမ်းဢဝ်လႄႈလူး ၼႆၼႆႉ လုၵ်ႉမႃး ယႃၵေႃႈ ပႆႇလႆႈၵိၼ် ၵိၼ်ယႃၵေႃႈလႆႈ။ ဢႃးလူဝ်း တေပဵၼ်ဢၼ်ၼႆႉ ဢႅပ်ႇလႆႈၵႂႃႇ မေႃယႃၶဝ် တၵ်းဝႆႉမႃး။ ဢႃးလူဝ်း ၵိၼ်ဢႅပ်ႇလႄႈ ယႃလႄႈ မီးယူႇ သၢမ်သီႇႁူၺ်ႇ။ ၵိၼ်ယႃႈယႃ ၵိၼ်ယႃႈယႃ ဝႃႈၵႆႈလႃႈလႃႈ။ လႄႈ ၵိၼ်ၼႃႇၼႃႇ။ လုင်းလိူၼ်မွင်ႇ ယူႇလီမႃးၼႃႇ။ ၽႃႇတတ်းၵေႃႈယဝ်ႉဢႃႈ ထႅင်ႈဝၼ်းသွင်ဝၼ်း တေလႆႈလူင်းႁူင်းယႃၼႃႇ။ ႁူၺ်ႈလမ်းလမ်းဝၢၼ်ႇ ဢၼ်မေႃယႃၶဝ်တမ်းဝႆႉပၼ်ၼႂ်းဢႅပ်ႇၼႆႉၶႃႈလူး ၵႂႃႇမီးတီႈလႂ်ယဝ်ႉလႃႇ။ ဢေႃႈၶႃႈ မေႃယႃ ဝႃႈၶႃႈ။ ဢေႃႈ ႁူၺ်ႈလမ်းလမ်းၼႂ်းဢႅပ်ႇၼႆႉၶႃႈ။ ဢေႃႈ ၶႃႈဝႃႈပဵၼ်ဢီႈယႃ ဢၼ်ၶႃႈလူဝ်ႇၵိၼ်ၼႆၼႆႉ ၶႃႈၵိၼ်ပႅတ်ႈယဝ်ႉၶႃႈ။ ဢၼ်ၼၼ်ႉပဵၼ်မၢၵ်ႇႁိၼ် ဢၼ်ၽႃႇဢွၵ်ႇၼႂ်းႁူင်းယဵဝ်ႈ လုင်းလိူၼ်မွင်ႇမႃးဢေႃႈ။ ပေႃးဝႃႈ ၵၢင်ၼႂ်မႃး ဢၢၼ်းဢဝ်မႃးၼႄလုင်းလိူၼ်မွင်ႇၼႆၼၼ်ႉ။ ႁႃး ဝႃႈႁိုဝ်ၶႃႈၵေႃႈ ဢၼ်ႁူၺ်ႈလမ်းလမ်း မိူဝ်ႈၶႃႈၵိၼ်မိူဝ်ႈၵႆႈဢႃႈ ႁႃး ပဵၼ်မၢၵ်ႇႁိၼ် ဢၼ်ၽႃႇဢွၵ်ႇၼႂ်းႁူင်းယဵဝ်ႈၶႃႈမႃးၼႆႉ တၢႆလႃႈ ၶိုၼ်းၵႂႃႇၶိုၼ်းတီႈယူႇၵဝ်ႇဝႃႈလႄႈဝႃႈၼႃႇ။